မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းယိင်းသၢဝ်ထႆးၵေႃႉၼိုင်ႈ ထုၵ်ႇၺႃးဢဝ်ၾႆးၾႃႉၶျွတ်ႉၼႆႉ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ မိူဝ်ႈလဵဝ်ၼႆႉ ၶၢပ်ႈတူဝ်မီးဝႆႉယူႇတီႈလႂ်ၵေႃႈ ဢမ်ႇပႆႇႁူႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၼေႃႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈ။ ၼႆႉၵေႃႈ ၾၢႆႇၸွႆႈထႅမ်ၶႃႈၼေႃႈ IMF ၼႆၶႃႈ လႆႈမႃးတႅမ်ႈတၢင်ႇလၢတ်ႈဝႃႈ မီးၼၢင်းယိင်းထႆးၵေႃႉၼိုင်ႈ ဢၼ်ၵႂႃႇႁဵတ်းၵၢၼ်တီႈၼႂ်းပွႆးပဵတ်ႇၼေႃႈ ထုၵ်ႇၺႃးပိူၼ်ႈဢဝ်ၾႆးၾႃႉၶျွတ်ႉၼႆၶႃႈၼႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သုၼ်ၵပ်းသၢၼ်ၸွႆႈထႅမ်ပီႈၼွင်ႉၵူၼ်းထႆး တၢင်ႇတီႈတၢင်ႇမိူင်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ IMF ၸႄႈတွၼ်ႈသႃႇၵႅဝ်ႈၼႆၶႃႈ လႆႈတႅမ်ႈတၢင်ႇဝႃႈ မီးၼၢင်းယိင်းထႆးၵေႃႉၼိုင်ႈ လူႉသဵင်ႈသၢႆၸႂ် တီႈမိူင်းပွႆးပဵတ်ႇ ၸိုဝ်ႈႁွင်ႉဝႃႈ ၼၢင်းသၢဝ်သူႇတႃႇ ဢႃႇယုလႆႈ 26 ပီ ပဵၼ်ၵူၼ်းတီႈၸႄႈတွၼ်ႈၽင်းငႃးၼႆဢေႃႈ။ ၶၢဝ်ႇငၢဝ်းလွင်ႈလူႉသဵင်ႈသၢႆၸႂ်ၶွင်မၼ်းၼၢင်းၼႆၶႃႈၼေႃႈ ၵေႃႈတေလႆႈဝႃႈ ယဵၼ်ဝႆႉ ႁဵတ်းၸိူင်ႉၼႆၼၼ်ႉၼႃႇ ဢမ်ႇႁူႉဝႃႈ ၶၢပ်ႈတူဝ်မၼ်းၼၢင်းၼႆႉ မီးဝႆႉယူႇတီႈလႂ်ၼႆဢေႃႈ။ လွင်ႈတၢင်းတီႈဢၼ်မၼ်းၼၢင်းလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈၼႆ ထုၵ်ႇၺႃးပိူၼ်ႈၺွပ်းႁႅဝ်ၵေႃႈ ဢဝ်ၶျွတ်ႉၾႆးၾႃႉၼႆဝႃႈၼႃႇ ထိုင်တီႈမၼ်းၼၢင်းၼႆႉၵေႃႈ လိုမ်းတူဝ်ၵႂႃႇသေၵေႃႈ ၺႃးပွႆႇၽႃႈပႅတ်ႈဝႆႉ ထိုင်တီႈမၼ်းၼၢင်းၼႆႉ ပေႃးသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၵမ်းၼႆႉ ၵေႃႉႁၵ်ႉမၼ်းၼၢင်း ဢၼ်ၶဝ်ဢွၵ်ႇၶၢဝ်းတၢင်းၵႂႃႇတီႈပွႆးပဵတ်ႇၸွမ်းၵၼ်ၼၼ်ႉၵေႃႈ ႁၢႆတူဝ်ၵႂႃႇ တိတ်းတေႃႇၵပ်းသိုပ်ႇၵေႃႈ ဢမ်ႇလႆႈၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၶွမ်ႇပၼီႇ တီႈၼႂ်းပွႆးပဵတ်ႇ တီႈဢၼ်မၼ်းၼၢင်းႁဵတ်းၵၢၼ်ၼၼ်ႉၼႃႇ သိုပ်ႇၾူၼ်းမႃးႁႃယၢတ်ႈပီႈၼွင်ႉမၼ်းၼၢင်း တီႈၸႄႈတွၼ်ႈၽင်းငႃးဝႃႈ တေၽဝ်ၶၢပ်ႈတူဝ်မၼ်းၼၢင်းႁႅဝ်ၵေႃႈ တေမိူၼ်ၸိူင်ႉဝႃႈ တေၽဝ်မိူၼ်ၼင်ႇဝႃႈ ဢၼ်ၶၢပ်ႈတူဝ်ဢမ်ႇမီးယၢတ်ႈပီႈၼွင်ႉဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸွႆႈထႅမ်ၼႆႉၵေႃႈ ႁၢင်ႈႁႅၼ်း ပိူၼ်ႈႁွင်ႉဝႃႈ ဢၼ်ၶေႃႈမုၼ်းႁႅဝ်ၵေႃႈ ႁႃလွၵ်းလၢႆးတၢင်း ပိူဝ်ႈတႃႇတေၸွႆႈထႅမ်သေၵေႃႈ ၸၢင်ႈဢဝ်ၶၢပ်ႈတူဝ်ၼႆႉ ပွၵ်ႈၶိုၼ်းမႃးတီႈဝၢၼ်ႈ တီႈၼႂ်းမိူင်းထႆး သိုပ်ႇၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းတီႈဢၼ်ၺႃးလႅၼ်ၵႂႃႇႁဵတ်းၵၢၼ်ၸႃႇၽႅၼ်ႇ ဢမ်ႇၼၼ်ၵေႃႈ ၵူၼ်းတီႈတဵမ်ၸႂ်ၵႂႃႇလႄႈ ၸိူဝ်းၼႆႉၼေႃႈ မၢင်ၵေႃႉၼႆႉ ပေႃးဝႃႈႁဵတ်းလႆႈၸွမ်းၼင်ႇတီႈဢၼ်ၶဝ်မၵ်းမၼ်ႈၼႆ မၼ်းၵေႃႈ ဢမ်ႇၺႃးပၼ်တၢမ်ႇဢႃႇ သင်ဝႃႈၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ၺႃးလႅၼ်ၵႂႃႇထိုင်ယဝ်ႉ မိူဝ်ႈဝႃႈဢမ်ႇၶႂ်ႈႁဵတ်း ဢမ်ႇၼၼ်ၵေႃႈ ႁဵတ်းဢမ်ႇလႆႈၸွမ်းၼင်ႇတီႈဢၼ်မၵ်းမၼ်ႈၼႆၵေႃႈ ၺႃးပၼ်တၢမ်ႇဝႃႈ ၺႃးၶႅမ် ၺႃးၶျွတ်ႉဝႃႈ ႁၢင်ႈဝႃႈႁဵတ်းၼႆၼႃႇၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆႉၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ မီးႁူဝ်လဵဝ်ၵူၺ်းၼႆၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ ၸိူဝ်းဢၼ်တီႈတေၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်းႁႃႉ တၢင်ႇဝၢၼ်ႈတၢင်ႇမိူင်း ဢမ်ႇၼၼ်ၵေႃႈ ပေႃးဝႃႈမီးၽူႈလႂ်ၽႂ်မႃးၸူးပီႈၼွင်ႉႁဝ်းၼႆၵေႃႈ ၶႅၼ်းတေႃႈၾၢင်ႉသတိၼမ်ၼမ်သေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇထူပ်းလွင်ႈတၢင်းယၢပ်ႇၼၼ်ႉ ဢမ်ႇလီၵပ်းလီတႅၵ်ႈၼေႃႈ။ ပေႃးဝႃႈမၼ်းၺႃးမႃးယဝ်ႉၼႆ တႃႇတေၸွႆႈၵၼ်ၼႆႉ ယၢပ်ႇၼႃႇဝႃႈၼႃႇ။ မႃးဢၢၼ်ႇတူၺ်းတၢင်းႁၼ်ထိုင်ၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ႁဵတ်းၵႅင်ႈၵူၺ်း ၵွၼ်ႇတေပွႆႇမၢၵ်ႇသႂ်ႇသိုၵ်းမၢၼ်ႈၶဝ် ပေႃးသင်ႇႁႂ်ႈၵူၼ်းယွၵ်ႇလႅၼ်ၶဝ် ၶၢႆႉပၢႆႈဢွၼ်တၢင်းယဝ်ႉ ဢေႃႈ ဝႃႈၼၼ်ၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ဢၼ်ၼႆႉ လၢႆလၢႆၵေႃႉၶႃႈၼေႃႈ တီႈၼႂ်းၶၢဝ်ႇၼွၵ်ႈမိူင်းၼၼ်ႉၶႃႈၼႃႇ ပိူၼ်ႈၵေႃႈပၼ်တၢင်းႁၼ်ထိုင်ဢႃႇ။ ဢၼ်တႄႉမၼ်းၼႆႉ မိူၼ်ၸိူင်ႉၼင်ႇဝႃႈ ပိုၼ်ႉတီႈဝႃႈ ႁိူၼ်းတိုၵ်းဝႃႈ ၸိူင်ႉၼႆ မၼ်းဢမ်ႇၸႂ်ႈဢၼ်ၽိတ်းဢႃႇ ၶဝ်ဢမ်ႇႁဵတ်းၼၼ်ႉၼႃႇၼေႃႈ။ ဢၼ်ၽိတ်းၼႆႉ ပဵၼ်ၵူၼ်းႁဵတ်းၼႆႉၼေႃႈ။ ဢၼ်ၼႆႉသမ်ႉၵႂႃႇႁဵတ်းတီႈတိုၵ်းၼႆ ပိူၼ်ႈၵေႃႈပၼ်တၢင်းႁၼ်ထိုင်ၵၼ်ၼႆႉၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃးၼေႃႈ။ ၸႂ်ႈဢေႃႈ လၢႆးယွၵ်ႇလႅၼ်ၸိူဝ်းၶဝ်ၼမ်ၼႃႇၶႃႈ။ ထွမ်ႇၶဝ်လၢတ်ႈၼႆႉ မိူၼ်ၸိူင်ႉဝႃႈ တေပူၵ်းပွင်ၽဝႁဝ်း ၸဵဝ်းၶိုတ်းတၼ်းပိူၼ်ႈၼၼ်ႉ ဝူၼ်ႉၸွမ်းဢမ်ႇတၼ်းၶိုတ်းၵွၼ်ႇဢေႃႈ ၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ မၼ်းလူဝ်ႇသတိႁႅင်းၼႃႇၼေႃႈ။ ၶမူဝ်လၢတ်ႈၼႃႇ ၸႂ်ႈဝႃႈ ၵူၼ်းတီႈဢၼ်မႃးလႅၼ်မႃးႁၢင်ႈၼႆႉ ပိူၼ်ႈၵေႃႈမီးလွၵ်းလၢႆးၶွင်ပိူၼ်ႈၼေႃႈ။ ႁဵတ်းလႄႈဝူၼ်ႉဝႃႈ ၶဝ်ၵေႃႈလႅပ်ႈတေလႆႈၵႂႃႇၶိုၼ်ႈႁဵၼ်းမႃး မိူၼ်ၸိူင်ႉဝႃႈ ပိူၼ်ႈႁွင်ႉၵႂႃႇသွၼ်ၼႃႇ မိူၼ်ၼင်ႇဝႃႈ ပေႃးဝႃႈသူတေၵႂႃႇႁူၺ်းၽႂ်သေၵေႃႉၵေႃႈ လၢတ်ႈၸိူင်ႉၼၼ်ၸိူင်ႉၼႆၼႃႇ ႁဵတ်းၼႆၼႃႇ။ ၸႂ်ႈႁိုဝ် ပေႃးဝႃႈၶဝ်မႃးလၢတ်ႈၵေႃႈ ၶဝ်တေမေႃလၢတ်ႈၼႃႇ ပူၵ်းပွင်ၽဝၸၢတ်ႈပၢၼ်ၶႃႈ သင်သိင်ႁဵတ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ သူၺ်ႇႁၢၼ်ႇၼႆႉၶႃႈၼႆႉ ပေႃးဢွၵ်ႇသဵင်ၽိတ်းၶႂၢမ်းၵၼ်ဢိတ်းၼႃႇ။ မႃးထႅင်ႈၶႃႈၼေႃႈ ၼၢင်းၵွင်ၶမ်း ဢၼ်ၶဝ်ဢဝ် လူႉသဵင်ႈၼၼ်ႉ မၼ်းဢမ်ႇၸႂ်ႈၵေႃႉမၼ်းလႅၼ်ၼၼ်ႉၼႆၼေႃႈ။ ဢေႃႈ ၼၼ်ႉယဝ်ႉဝႃႈၼေႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈၼႃႇ ပီႈၸၢႆးတႆး မိူင်းပွၼ်ၵေႃႈ ႁွင်ႉႁဵပ်းႁူမႅဝ်း။ ဢေႃႈ ၸႂ်ႈႁႃႉ။ ဢေႃႈ ႁဵပ်းႁူမႅဝ်းၼႆၶႃႈၼေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ ႁွင်ႉဢမ်ႇမိူၼ်ၵၼ် ႁဵတ်းၼႆၼႃႇ ၵေႃႈပိူင်ႈၵၼ်ဢိတ်းဢွတ်းၵူၺ်း ၼင်ႇၵဝ်ႇ ႁဵတ်းၼႆၼႃႇ။ ဢၼ်ပီႈႁဝ်းၶႃႈတႅမ်ႈမႃးမိူဝ်ႈၵႆႈၼၼ်ႉ ၶႂ်ႈဝႃႈ ဢၼ်ၶဝ်ဢဝ်တႃႇဢႃႇပွတ်းၵၢႆႇၶိုၼ်းၼေႃႈ တေယွၼ်းဢွၵ်ႇသဵင်ဝႃႈ တုၺ်ၼႆၼေႃႈ ပေႃးဢွၵ်ႇသိုဝ်ႈၼႃႇ ၵေႃႈမၼ်းလၢႆၶႃႈ။ မိူဝ်ႈလဵဝ်ၼႆႉ ၶဝ်ဝႃႈ ဢမ်ႇပၼ်မွၵ်ႇလၢတ်ႈ ၶေႃႈဢၼ်တီႈမၼ်းၵျၢမ်းႁဵတ်းၼႆဝႃႈၼႆၼႃႇ ၵွပ်ႈၼၼ်မၼ်းလႆႈငိူင်ႉႁဵတ်းၼႆၼေႃႈ။ ၵေႃႉဢၼ်ၶဝ်ဢဝ်တုၺ်ၼၼ်ႉ မၼ်းဢမ်ႇၸႂ်ႈၵေႃႉမၼ်းလႅၼ်ၼၼ်ႉဢေႃႈ။ ၼၼ်ႉယဝ်ႉဝႃႈၼေႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈၼေႃႈ တႅမ်ႈမႃး တူၼ်ႈၼမ်ႉၼႆဝႃႈ မေႃတင်ႈၸိုဝ်ႈဝႆႉၼေႃႈ တူၼ်ႈၼမ်ႉၼႆၼေႃႈ။ တႅမ်ႈမႃးဝႃႈ ၶႃႈၵေႃႈယၢမ်ႈလိုမ်းဢေႃႈ ပိူၼ်ႈမႃး ပူၼ်ႉမႃးဢမ်ႇလၢႆဝၼ်းၼႆႉ တီႈၵၢတ်ႇဢေႃႈ ဢမ်ႇ ၵၢမ်ႇလီပိူၼ်ႈဢဝ်ၵႂႃႇ ဢူဝ်ႈ ဝႃႈၼၼ်ၼေႃႈ။ ၼၼ်ႉၼေႃႈ ဢၼ်ၼႆႉမၼ်းလီၾၢင်ႉၼႆတႄႉၶႃႈၼႃႇ။ ႁဵတ်းသင်ၼႆ ၵူၼ်းႁဝ်းၶႃႈၼႆႉ မၼ်းၵႆႉလိုမ်းၼေႃႈ။ မိူၼ်ၸိူင်ႉၼင်ႇၶႃႈႁဝ်းသႂ်ႇမွၵ်ႇႁွမ်ၵေႃႈ မိူဝ်ႈၽွင်းတီႈၸႂ်ႉလူတ်ႉၶိူင်ႈၼၼ်ႉၼႃႇ ၵေႃႈၵႆႉလိုမ်းမိူၼ်ၵၼ်ၼႃႇ။ ၵူၺ်းၼႃႇဝႃႈ မၼ်းလႆႈၾၢင်ႉတႃႇသေႇၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈ ၵိုတ်းလူတ်ႉဝႆႉသေတီႈတီႈၼႆ ႁဝ်းမႃးထတ်းတူၺ်း ၵႃႇသေႃးႁဝ်းမီးလၢႆၼႆ ၵူၺ်းၼႃႇ မၢင်ပွၵ်ႈၵေႃႈလိုမ်းႁဵတ်းၼႆၼေႃႈ။ ဢူဝ်ႈ ဢၼ်ၼႆႉလီၾၢင်ႉတႄႉတႄႉၼႆၶႃႈၼႃႇ။ ၵၢမ်ႇလီတႄႉတႄႉဢေႃႈၼႆ ဢူဝ်ႈ ႁဝ်းဝႃႈလိုမ်းတီႈၵၢတ်ႇၼေႃႈ ၵၢမ်ႇလီတီႈဢမ်ႇၺႃးပိူၼ်ႈႁေႃႈၵႂႃႇ ႁဵတ်းၸိူင်ႉၼႆၼႃႇ။ ဢၼ်တီႈဢၼ်ၺႃးတီႈၵဵင်းမႆႇၼၼ်ႉၶႃႈၼႃႇ ဢၼ်ၸၢႆးၶျႆးၼၼ်ႉၼႃႇ ပဵၼ်ၼႂ်းဝၢင်း ပဵၼ်တီႈၼႂ်းဝၢင်းႁွင်ႈၶၢတ်ႈၵွၼ်ႇၶႃႈၼၼ်ႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လႅဝ်းၼႆယူႇၼႆၼေႃႈ လႅဝ်းမူဝ်ႇပၢႆႇၶႃႈ တႅမ်ႈမႃးဝႃႈ ပိူၼ်ႈပေႃးႁဵတ်းပၼ်ယဝ်ႉ သမ်ႉယႃႉၵႂႃႇၼႆ ပွင်ႇဝႃႈၶဝ်ဢမ်ႇပၵ်းလေႃးၼၼ်ႉၶႃႈ ယိုင်ၼႆၶႃႈၼေႃႈ။ ၶဝ်ဢမ်ႇပၵ်းလေႃးၼႆၼေႃႈ။ ၼၼ်ႉယဝ်ႉၶႃႈ ဢၼ်ၼႂ်းၶၢဝ်ႇၼွၵ်ႈမိူင်းၼႆႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ၵၼ်ၸိူင်ႉၼႆၼေႃႈ။ ႁမ်ႉႁိုဝ်ႁႃႉၼၼ်ႉၼႆ မိူၼ်ၼင်ႇတီႈၶႅမ်ႇပူဝ်းတီးယႃးၼႆႉ ပိူၼ်ႈၵေႃႈၵႂၢတ်ႇလၢင်ႉ မိူဝ်ႈလဵဝ်ၼႆႉ လၢႆလၢႆတီႈ ပိူၼ်ႈၵေႃႈၵႂၢတ်ႇလၢင်ႉ။ ၵမ်ႈၼမ်ၼႆႉ ပိူၼ်ႈတေၺွပ်းၶႃႈၼေႃႈ၊ ပေႃးၺွပ်းလႆႈၵေႃႈၺွပ်း၊ ပေႃးဢမ်ႇၺွပ်းၵေႃႈ ပိူၼ်ႈတေယိုတ်းၶူဝ်းၶွင် ႁဵတ်းၸိူင်ႉၼႆ ပိူၼ်ႈတေယိုတ်းဢဝ် ႁဵတ်းၼႆၼၼ်ႉၼႃႇၼႃႇ။ ဢၼ်ဝႃႈဢဝ်မၢၵ်ႇၵွပ်ႇပွႆႇသႂ်ႇႁိူၼ်းတိူင်းၼႆၼႆႉၵေႃႈ လႆႈႁၼ်ၼေႃႈ။ ဢေႃႈ ၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼေႃႈ။ မၼ်းၵေႃႈ ၸၢင်ႈဝႃႈၼေႃႈ။ တီႈၵဵင်းမႆႇၼႆႉ ပႆႇၵတ်း ဢေႃႈ ပႆႇၵတ်းၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ ဢတိၵမၼ်းၼႆႉတႄႉၵေႃႈ ဢတိၵမၼ်းၼႆႉတႄႉၵေႃႈ လွင်ႈထုၵ်ႇမႅၼ်ႈဝႃႈ သင်ဝႃႈၸိူင်ႉၼႆၼေႃႈ။ ၸႂ်ႈယဝ်ႉၶႃႈ မိူဝ်ႈလဵဝ်ၼႆႉ ဢမ်ႇဝႃႈတေလႆႈဝတ်းဝႆႉဢီႈသင်ဝႆႉၵေႃႈယဝ်ႉၼေႃႈ။ ဝတ်းဝႆႉသင် ယိပ်းဝႆႉသင်ဝႆႉၵေႃႈ ႁႂ်ႈၾၢင်ႉၶႃႈၼေႃႈ လွင်ႈႁဵတ်း ဢၼ်တီႈမၼ်းဢမ်ႇမႅၼ်ႈၸွမ်းၼင်ႇမၢႆမီႈလႄႈ ၸိူင်ႉၼႆၼေႃႈ။ ပေႃးဝႃႈႁဵတ်း မၼ်းပဵၼ်ႁဵတ်းၼႆၶႃႈၼႆႉ လီၵပ်းလီတႅၵ်ႈၶႃႈၼေႃႈ။ ပေႃးဝႃႈၺႃးဢဝ်တၢင်းၽိတ်း သင်ၸိူဝ်ႉၼင်ႇဝႃႈ ႁဵတ်းၽိတ်းသေမဵဝ်းမဵဝ်းၼေႃႈ ပေႃးဝႃႈပိူၼ်ႈထတ်းၼႆ ပိူၼ်ႈတေထတ်းလူင်းၵႂႃႇမူတ်းမူတ်းၶႃႈၼႃႇ။ မိူၼ်ၼင်ႇဝႃႈ ၵူၼ်းၵေႃႉၼႆႉ ႁဵတ်းၽိတ်းၸိူင်ႉၼၼ်ၸိူင်ႉၼႆ ၵမ်းၼႆႉ ပိူၼ်ႈၵေႃႈၸွမ်းႁႃတူဝ် ပေႃးဝႃႈပိူၼ်ႈၺွပ်းမႃးလႆႈယဝ်ႉ ပိူၼ်ႈၵေႃႈမႃးထတ်းဝႃႈ ၸႂ်ႉဝႆႉဢီႈသင် ပေႃးဝႃႈၸႂ်ႉဝႆႉဢၼ်ၼႆႉ ဝႆႉၼႆႉ လုၵ်ႉတီႈလႂ်မႃး ႁဵတ်းၼႆၼေႃႈ မၼ်းတေထတ်းပဵၼ်ၶိူဝ်းလူင်းၵႂႃႇ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်ၼေႃႈဝႃႈ ၵၢၼ်တီႈၾၢင်ႉယူႇၾၢင်ႉၵိၼ် ဢၼ်ၼႆႉမၼ်းလီလိူဝ်သေပိူၼ်ႈၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးၶမ်းပၢင်ႇႁဝ်းၶႃႈ တႅမ်ႈမႃး ၵႂၢမ်းတႆးဝႃႈ ယႃႉယူင်းၼႆဢေႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မၼ်းၵေႃႈဢမ်ႇပေႃးပၢႆႈပိူင်ႈၵၼ်ၼေႃႈ။ ၵႂၢမ်းထႆးသမ်ႉဝႃႈ ယူႇယူင်းၼႆၼေႃႈ ၵႂၢမ်းတႆးဝႃႈ ယႃႉယူင်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ သဵင်မေႃႈဢတ်းဢတ်းဢိတ်းဢိတ်း။ ဢေႃႈ ၸႂ်ႈၶႃႈ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈမီးလွင်ႈၶွင်ႉၶမ်ၶႃႈၼေႃႈ ၵေႃႈယွၼ်းၼွမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ လူင်းပၼ်ၶၢဝ်ႇ လုၵ်ႈဢွၼ်ႇၵျွင်း လဵၼ်ႈမၢၵ်ႇၼင်ၽွင်ႈၶႃႈ။ ဢေႃႈ ၸႂ်ႈႁႃႉ လုၵ်ႈဢွၼ်ႇၵျွင်း တီႈလႆႈလဵၼ်ႈမၢၵ်ႇၼင်ၶႃႈၼေႃႈ။ သင်ဝႃႈမီးၶေႃႈမုၼ်းၼႆ သူင်ႇမႃးပၼ်ၶႃႈလႆႈၼႃႇ ၶႃႈယင်းပႆႇႁၼ်မႅၼ်ႈၶႃႈၼႆႉၼႃႇ။ ဢၼ်ၼႆႉၵေႃႈပဵၼ်လွင်ႈတီႈလီသူၼ်ၸႂ်ဢေႃႈ။ မၼ်း ၵူၼ်းတီႈပိူၼ်ႈႁွင်ႉဝႃႈ လဵၼ်ႈမၢၵ်ႇၼင် လဵၼ်ႈႁၢင်ႈၼႆႉ မၼ်းပဵၼ်လွင်ႈလီၶႃႈၼေႃႈ။ မၼ်းပဵၼ်လွင်ႈတူင်ႉၼိုင်တီႈလီ သၢင်ႈလွင်ႈၸမ်ၸႂ် ယဝ်ႉၵေႃႈ ၵၢင်ႉယၢၼ်ယႃႈမဝ်းၵမ် ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၸိၼ်းၶျွင်ႇၼႆၼေႃႈ ၸိုဝ်ႈၼေႃႈ ပေႃးဢွၵ်ႇသဵင်ၽိတ်း ၵႂၢမ်းပၼ်ဢိတ်းၶႃႈ။ မႃးထႅင်ႈၶႃႈၼေႃႈ ၼၢင်းၼူႉ လုင်းတႃႇႁဝ်း တွၼ်ႈႁူဝ်ၸႂ်မႃး ယိၼ်းၸူမ်းၶႃႈ။ ပီႈဢွၼ်ႇၶမ်း ယၢၼ်မိူင်း ထွမ်ႇၶၢဝ်ႇယူႇၶႃႈ ၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇငၢဝ်းယူႇတႃႇသေႇ။ မိူဝ်ႈလဵဝ်ၼႆႉ ၵတ်းမႃးယဝ်ႉယူဝ်ႉ တီႈပီႈၼွင်ႉၶႃႈ ၸွင်ႇပႃးတႄႇၵတ်း ၶိင်ႇၶၢဝ်းၵတ်းၼႆႉၵေႃႈ တေလႆႈဝႃႈပဵၼ်ၶိင်ႇၶၢဝ်းတီႈလီၵျေႃႇလီမူၼ်ႈၼေႃႈ ၸွင်ႇဝႃႈၼၼ်ႁႃႉ။ ၵူၺ်းၼႃႇ ၵေႃႉၼိုင်ႈလႄႈၵေႃႉၼိုင်ႈ မိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ႁဝ်းတႄႉ ႁဝ်းဢမ်ႇၸိူၵ်ႈၶၢဝ်းၵတ်း ႁဝ်းဢမ်ႇၸိူၵ်ႈၶၢဝ်းမႆႈ ႁဝ်းဢမ်ႇၸိူၵ်ႈၶၢဝ်းၾူၼ်ၼႆၼႆႉၼႃႇ။ ၶၢဝ်းၵတ်း ၶၢဝ်းမႆႈ ၶၢဝ်းၾူၼ် ပီႈၼွင်ႉၶႃႈ ၵျိူၵ်ႈၶၢဝ်းလႂ်သေပိူၼ်ႈ။ ၶႃႈတႄႉၵေႃႈ ၶႃႈႁူႉသိုၵ်းဝႃႈ ၶႃႈၵျိူၵ်ႈၶၢဝ်းၵတ်းၼႃႇ။ မၼ်းမိူၼ်ၸိူင်ႉၼင်ႇဝႃႈ မၼ်းမိူၼ်ၸိူင်ႉဝႃႈ လီၵျေႃႇဝႆႉၶႃႈၼႃႇ။ လီၵျေႃႇလီသိူဝ်းလူင်ဝႆႉၶႃႈၼေႃႈ။ ၵၢင်ၼႂ်ၵေႃႈ ၵိၼ်ၼမ်ႉမႆႈ ၵိၼ်ၼမ်ႉလဵင်ႈ ၵိၼ်ၵႃႇၾႄႇ ႁဵတ်းၼႆၼေႃႈ။ မၢင်တီႈၵေႃႈ တေႁဵတ်းၵိၼ် မိူၼ်ၸိူင်ႉၼင်ႇ ၶဝ်ႈလၢမ်ၼေႃႈ လၢမ်ၶဝ်ႈလၢမ်ႁႃႉ ယဝ်ႉၵေႃႈ ႁဵတ်းၶဝ်ႈပုၵ်းၸီႇ ႁဵတ်းၼႆၼႃႇ ႁဵတ်းၶဝ်ႈၸီႇ ႁဵတ်းၼႆဢႃႇ။ ဢၼ်ၶဝ်ႈၸီႇၼႆႉၼႃႇ တၢင်းပီႈၼွင်ႉႁဝ်းၶႃႈ ၸွင်ႇၵႆႉႁဵတ်းၵိၼ်ႁႃႉ ၶၢဝ်းသႂ်ႇမွၵ်ႇႁွမ်ၼႆႉ မိူဝ်ႈၵေႃႉလဵၵ်ႉၼေႃႈ မိူဝ်ႈၵေႃႉလဵၵ်ႉၼႆႉ ပေႃႈမႄႈၼႆႉၵေႃႈ ၵႆႉႁဵတ်းလဵင်ႉၼႃႇ ဢဝ်ၶဝ်ႈၼႆႉၼႃႇ မႃးပၼ်ႈပၼ်ႈ တႃးၵိူဝ်ႁႂ်ႈဢိတ်းၼိုင်ႈ တႃးၼမ်ႉမၼ်းႁႂ်ႈဢိတ်းၼိုင်ႈ ယဝ်ႉၵေႃႈ ယၢင်ႈၸီႇၾႆး ပေႃးယဝ်ႉၵေႃႈ မႃးၵိၼ်ၼႆႉ ဢူဝ်း ၵျေႃႇၼႃႇ။ ပေႃးဝႃႈမီးၼိူဝ်ႉယွင်ႈၼႆႉၵေႃႈ ၵိၼ်ၵပ်းၼိူဝ်ႉယွင်ႈဢွၼ်ႇႁႂ်ႈဢိတ်းၼႆၼႆႉၼေႃႈ။ မၼ်းမိူၼ်ၸိူင်ႉဝႃႈ ၼႂ်းတႃၼႂ်းႁၼ်ၸိူင်ႉၼႆၼႆႉၶႃႈၼေႃႈ ၵေႃႈလီၵျေႃႇလူင်ဝႆႉ ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ဢၼ်ၼႆႉ ၸိုဝ်ႈႁွင်ႉဝႃႈ ၼွင်ႉၼုတ်ႉၼႆၼေႃႈ ၸွင်ႇမႅၼ်ႈၶႃႈ။ ၵဵင်းမႂ်ႇ ၵဵင်းမႂ်ႇ ၸႄႈဝဵင်းမိူင်း ၾူၼ်တူၵ်းၼႃႇၶႃႈ။ ဢေႃႈ ၸႂ်ႈႁႃႉ တီႈၵဵင်းမႂ်ႇ ၾူၼ်တူၵ်းၼေႃႈ ၸႄႈဝဵင်းမိူင်းၼေႃႈ။ ဢေႃႈၶႃႈ ပေႃးဝႃႈဝၢႆးၾူၼ်ယဝ်ႉတႄႉၵေႃႈ ဝူၼ်ႉဝႃႈလႅပ်ႈတေၵတ်းမႃးယဝ်ႉၼေႃႈ။ ၶႃႈ မႃးဢၢၼ်ႇတၢင်းထိုင်ထႅင်ႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ တွင်ႈတၵ်ႉၵၼ်မႃးလႆႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ ၼႂ်း 1 ဝၼ်းၼႆႉၶႃႈၼေႃႈ ၵေႃႈတေၶတ်း မိူၼ်ၸိူင်ႉဝႃႈ မႃးဢုပ်ႇဢူဝ်းတွင်ႈတၵ်ႉၵၼ် ၼိုင်ႈတွၼ်ႈႁႂ်ႈၼႆၼႃႇ။ မႃးထႅင်ႈၶႃႈ တၢင်းႁၼ်ထိုင်ပီႈၶမ်းပၢင်ႇႁဝ်း တမ်းရူတ်ႇၶဝ်ၼႆႉ ႁဵတ်းၼႆလၢႆလၢႆဝႃႈ ပေႃးပဵၼ်ၶွင်ၵူၼ်းႁႅင်းၵၢၼ်ၶဝ်ၼႆႉ ဢမ်ႇၸွမ်းၶႂ်ႈငိုၼ်းပၼ်သေပွၵ်ႈ ဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ ပူၼ်ႉမႃးႁိုင်ယဝ်ႉ လၢႆဝၼ်းယဝ်ႉၼႆၶႃႈ ဝႃႈၼႆ။ ပီႈၸၢႆးၶျႆး လူတ်ႉၶိူင်ႈၺႃးပိူၼ်ႈၶေႃႈၵႂႃႇၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ထူပ်းတၢင်းယၢပ်ႇၽိုတ်ႇၼေႃႈ လွင်ႈၵႂႃႇလွင်ႈမႃး ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆ။ မိူဝ်ႈလဵဝ်တႄႉၵေႃႈ ပဵၼ်ၶၢဝ်ႇပဵၼ်ငၢဝ်းယဝ်ႉၼႆတႄႉၵေႃႈ ဝူၼ်ႉဝႃႈ ထႅင်ႈဢမ်ႇႁိုင်ၵေႃႈ လႅပ်ႈတေႁၼ်ၶိုၼ်းယဝ်ႉယူႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဵပ်းယုမ်ႇယူႇ ဢေႃႈ ႁဵပ်းယုမ်ႇယူႇၼႆၶႃႈၼေႃႈ။ မႃးထႅင်ႈၶႃႈ ပီႈသၢဝ်ႁဝ်းတၢင်းမူႇၸေႊ တႅမ်ႈမႃး မူႇၸေႊ ၵတ်းတႄႉၵတ်းဝႃႈယဝ်ႉ။ ဢူဝ်း ၸႂ်ႈၶႃႈ ဢူဝ်း ၵတ်းဝႃႈယဝ်ႉၶႃႈၼေႃႈ။ ဢေႃႈၶႃႈ လူင်းလၢတ်ႈတူၺ်းထိုင်ပႃးယူႇလီၵၼ်ၼေႃႈ။ မႃးထႅင်ႈၶႃႈ ဝႃႈတႄႉၶႃႈႁႃႉ ၶႂ်ႈထၢမ်သင်ၵေႃႈႁႂ်ႈထၢမ် ၶႂ်ႈထၢမ်သင်ၵေႃႈထၢမ်မႃးလႆႈ ဢၼ်လႂ်တီႈႁူႉၵေႃႈတေတွပ်ႇပၼ်ၼႆၶႃႈၼေႃႈ။ ပေႃးဢမ်ႇႁူႉတႄႉ ဢမ်ႇၸၢင်ႈတွပ်ႇပၼ်ၼႆၶႃႈၼႃႇ။ ပီႈၼွင်ႉၶႃႈ ထၢမ်မႃးလွင်ႈၶုတ်ႇသႃႇၼၼ်ႉၼႃႇ ၶႃႈႁဝ်းဢမ်ႇလိုမ်းၵူၺ်းၼႃႇ ၵူၺ်းၼႃႇ ၶႃႈႁႃၶေႃႈမုၼ်းဢမ်ႇပႆႇလႆႈ ဝႃႈပေႃးဝႃႈၶုတ်ႇသႃႇၼႆႉ မၼ်းၸွင်ႇမီးၽွၼ်းတုမ်ႉယွၼ်ႈတေႃႇပႃးယူႇလီၼႆၶႃႈၼႃႇ။ လွင်ႈၼႆႉ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈႁူႉၼႆၵေႃႈ ၸွႆႈလၢတ်ႈမႃးပၼ်လႆႈၶႃႈၼေႃႈ။ ႁဵတ်းသင်ၼႆ လွင်ႈၶုတ်ႇသႃႇၼႆႉ ၶႃႈဢမ်ႇႁူႉ သုၼ်ႇတူဝ်ၶႃႈၵေႃႈ ၶႃႈဢမ်ႇယၢမ်ႈၶုတ်ႇ ႁဵတ်းၸိူင်ႉၼႆၼေႃႈ။ ဢေႃႈ ပေႃးဝႃႈႁၼ်ၶေႃႈမုၼ်းမိူဝ်ႈလႂ် တေဢဝ်မႃးပိုၼ်ၽႄႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈၸၢႆးၸၢႆးႁဝ်းၶႃႈ တႅမ်ႈမႃး မၢၼ်ႈပွႆႇမၢၵ်ႇသႂ်ႇၵူၼ်းပႅတ်ႉလႅၼ်ၵိၼ်ၼႆႉ ၶႅမ်ႉတႄႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉသမ်ႉ ၶဝ်ပွႆႇသႂ်ႇႁိူၼ်းတိုၵ်းႁႂ်ႈၼႆၶႃႈ ဝႃႈၼႆၼႃႇ။ ၵူၼ်းဢၼ်ပႅတ်ႉလႅၼ်ၼႆႉၵေႃႈ မီးမိူင်းလႂ်ဢမ်ႇႁူႉၼႆၼေႃႈ။ မၢင်ၵေႃႉၵေႃႈ ပၢႆႈၶဝ်ႈမိူင်းထႆး ဢၼ်ပၢႆႈၶဝ်ႈမိူင်းထႆးၵေႃႈ မီးယူႇႁဵင်ပၢႆၼႆ ဝႃႈၼႆၼႃႇ။ မႃးထႅင်ႈၶႃႈ ၼၢင်းၶမ်း ၼၢင်းၵွင်ၶမ်းႁဝ်း တႅမ်ႈမႃး မၢၼ်ႈၶႄႇမေႃလႅၼ်ၵူၺ်းဝႃႈ ၾၢင်ႉၵၼ်လႄႈ ၵူၼ်းသွင်ၵေႃႉၼႆႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပီႈသၢႆမွၵ်ႇႁွမ်ၶႃႈလူး လႆႈလူႇၶႃႈႁႃႉၼႆၼေႃႈ။ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၼႆ ပီႈသၢႆမွၵ်ႇႁွမ်လူး လႆႈလူႇယူႇၶႃႈႁႃႉၼႆၼေႃႈ။ မၢႆထိုင်ဝႃႈ ႁဵတ်းၵုသူဝ်ႇတၢင်းလီ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈမၢင်ပွၵ်ႈၵေႃႈလႆႈႁဵတ်းယူႇၶႃႈၼႃႇ။ ၵေႃႈပဵၼ်မိူဝ်ႈပဵၼ်ပွၵ်ႈၵႃႈၼႆၼေႃႈ။ မႃးထႅင်ႈၶႃႈ တၢင်းမိူၵ်ႈၶဝ်ၼၼ်ႉ တၢင်းမိူၵ်ႈၶဝ် ဢေႃႈ တၢင်ႇမိူင်းၶၢဝ်ႇႁဝ်းၵတ်း ဢေႃႈ ယွၼ်းၼွမ်းၶႃႈ ယွၼ်းၼွမ်းတႄႉတႄႉဝႃႈဝႃႈၶႃႈ။ တၢင်းမိူင်းၶၢၵ်ႇႁဝ်းၵတ်းဝႃႈၵတ်းၼႆၶႃႈၼေႃႈ။ ပီႈႁဝ်းၶႃႈ တႅမ်ႈမႃးထုၵ်ႇမႅၼ်ႈၶႃႈ။ ၶႃႈႁဝ်း ႁေႃးဢွၵ်ႇသဵင်မၼ်းပိူင်ႈၵႂႃႇၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ တီႈမိူင်းၶၢၵ်ႇၼႆႉ ၵတ်းယဝ်ႉၼႆၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ လုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼေႃႈ။ ပေႃးဝႃႈႁေဝၼ်းဝၼ်းၼႆ တေဢဝ်လွၵ်းလၢႆးလုမ်းလႃးပၢႆးယူႇလီၶၢဝ်းၵတ်းၼႆႉ မႃးပိုၼ်ၽႄႈၼႄၵၼ်ၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။